ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်ဢွၼ်ႊလၢႆႊၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေလႆႈမႃးသွၼ်လိၵ်ႈတႆး ဢဝ်ၸွမ်းၵၼ် ဝၼ်းၼိတ်ႉဝၼ်းဢွၼ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢႅၵ်ႇၼႆႉၶႃႈၼေႃႈ။ ဢ ဢႄတၢင်ႇ ၵ ၽႅတ်ႈ ဢႅၵ်ႇ ၼႆႉၶႃႈ။ ၶေႃႈ 1 ၵ ဢႄတၢင်ႇ ၵ ၽႅတ်ႈ ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်း ၵႅၵ်ႇ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၵႅၵ်ႈ၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၵႅၵ်း၊ ၵ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵႅၵ်ႉ၊ ၵ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၵႅၵ်ႊ။ ၵႅၵ် ၵႅၵ်ႇ ၵႅၵ်ႈ ၵႅၵ်း ၵႅၵ်ႉ ၵႅၵ်ႊ။ ၶေႃႈ 2 ၶ ဢႄတၢင်ႇ ၵ ၽႅတ်ႈ ၶႅၵ်ႇ၊ ၶ ဢႄတၢင်ႇ ၵ ၽႅတ်ႈ ယၵ်း ၶႅၵ်ႇ၊ ၶ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၶႅၵ်ႈ၊ ၶ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၶႅၵ်း၊ ၶ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၶႅၵ်ႉ၊ ၶ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၶႅၵ်ႊ။ ၶႅၵ် ၶႅၵ်ႇ ၶႅၵ်ႈ ၶႅၵ်း ၶႅၵ်ႉ ၶႅၵ်ႊ။ ၶေႃႈ 3 င ဢႄတၢင်ႇ ၵ ၽႅတ်ႈ ငႅၵ်ႇ၊ င ဢႄတၢင်ႇ ၵ ၽႅတ်ႈ ယၵ်း ငႅၵ်ႇ၊ င ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ငႅၵ်ႈ၊ င ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ငႅၵ်း၊ င ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ငႅၵ်ႉ၊ င ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ငႅၵ်ႊ။ ငႅၵ် ငႅၵ်ႇ ငႅၵ်ႈ ငႅၵ်း ငႅၵ်ႉ ငႅၵ်ႊ။ ၶေႃႈ 4 ၸ ဢႄတၢင်ႇ ၵ ၽႅတ်ႈ ၸႅၵ်ႇ၊ ၸ ဢႄတၢင်ႇ ၵ ၽႅတ်ႈ ယၵ်း ၸႅၵ်ႇ၊ ၸ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၸႅၵ်ႈ၊ ၸ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၸႅၵ်း၊ ၸ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၸႅၵ်ႉ၊ ၸ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၸႅၵ်ႊ။ ၸႅၵ် ၸႅၵ်ႇ ၸႅၵ်ႈ ၸႅၵ်း ၸႅၵ်ႉ ၸႅၵ်ႊ။ ၶေႃႈ 5 သ ဢႄတၢင်ႇ ၵ ၽႅတ်ႈ သႅၵ်ႇ၊ သ ဢႄတၢင်ႇ ၵ ၽႅတ်ႈ ယၵ်း သႅၵ်ႇ၊ သ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ သႅၵ်ႈ၊ သ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ သႅၵ်း၊ သ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ သႅၵ်ႉ၊ သ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ သႅၵ်ႊ။ သႅၵ် သႅၵ်ႇ သႅၵ်ႈ သႅၵ်း သႅၵ်ႉ သႅၵ်ႊ။ ၶေႃႈ 1 ထႅင်ႈၵမ်းၶႃႈၼေႃႈ။ ၵႅၵ် ၵႅၵ်ႇ ၵႅၵ်ႈ ၵႅၵ်း ၵႅၵ်ႉ ၵႅၵ်ႊ။ ၶေႃႈ 2 ၶႅၵ် ၶႅၵ်ႇ ၶႅၵ်ႈ ၶႅၵ်း ၶႅၵ်ႉ ၶႅၵ်ႊ။ ၶေႃႈ 3 ငႅၵ် ငႅၵ်ႇ ငႅၵ်ႈ ငႅၵ်း ငႅၵ်ႉ ငႅၵ်ႊ။ ၶေႃႈ 4 ၸႅၵ် ၸႅၵ်ႇ ၸႅၵ်ႈ ၸႅၵ်း ၸႅၵ်ႉ ၸႅၵ်ႊ။ ၶေႃႈ 5 သႅၵ် သႅၵ်ႇ သႅၵ်ႈ သႅၵ်း သႅၵ်ႉ သႅၵ်ႊ။ ဢေႃႈၶႃႈ ၶေႃႈ 1 ထႅင်ႈၵမ်းၶႃႈၼေႃႈ။ ၵႅၵ် ၵႅၵ်ႇ ၵႅၵ်ႈ ၵႅၵ်း ၵႅၵ်ႉ ၵႅၵ်ႊ။ ၶေႃႈ 2 ၶႅၵ် ၶႅၵ်ႇ ၶႅၵ်ႈ ၶႅၵ်း ၶႅၵ်ႉ ၶႅၵ်ႊ။ ၶေႃႈ 3 ငႅၵ် ငႅၵ်ႇ ငႅၵ်ႈ ငႅၵ်း ငႅၵ်ႉ ငႅၵ်ႊ။ ၶေႃႈ 4 ၸႅၵ် ၸႅၵ်ႇ ၸႅၵ်ႈ ၸႅၵ်း ၸႅၵ်ႉ ၸႅၵ်ႊ။ ၶေႃႈ 5 သႅၵ် သႅၵ်ႇ သႅၵ်ႈ သႅၵ်း သႅၵ်ႉ သႅၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ် ၵူႈၵေႃႉၶႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈယဝ်ႉ။ ယႃႇပေလိုမ်းမႃးသွၼ်ၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။